မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ပၢင်တိုၵ်းဝူင်ႈၵၢင် ရတ်ႉသျႃးလႄႈတင်းယူႇၶရဵၼ်း တိုဝ်းႁၢဝ်ႈႁႅင်းမႃး။ တၢင်းၾၢႆႇယူႇၶရဵၼ်းၼၼ်ႉ သူင်ႇတရူၼ်းပဵၼ်လၢႆပၢၵ်ႇလမ်း ၶဝ်ႈပိုတ်းတိုၵ်းသႂ်ႇဝဵင်းလူင်ရတ်ႉသျႃး မီးၵူၼ်းလူႉသဵင်ႈ ယဝ်ႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈယူႇလၢႆလၢႆတွၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈၶႃႈ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းဝႃႈ ၽူႈၼမ်းဢမေႇရိၵၢၼ်ႇလႄႈ ၽူႈၼမ်းၶႄႇၼႆႉ ဢုပ်ႇဢူဝ်းဢီႈသင်ၵၼ်လၢႆလၢႆၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇလႄႈ ပဵၼ်ၶၢဝ်ႇတီႈဢၼ်ၵူၼ်းတင်းၼမ် ဢွၼ်ၵၼ်ပၵ်းတႃပႂ်ႉတူၺ်းယူႇ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇယူႇၶရဵၼ်း လႆႈသူင်ႇႁိူဝ်းမိၼ်ဢွၼ်ႇတရူၼ်းၼႆႉ ပဵၼ်လၢႆပၢၵ်ႇလမ်း ၶဝ်ႈပိုတ်းတိုၵ်းတီႈဝဵင်းလူင်မွတ်ႉသၵူဝ်ႇ ဢၼ်ပဵၼ်ဝဵင်းလူင်ၶွင်ရတ်ႉသျႃး မိူဝ်ႈၽွင်းၵၢင်ၶမ်ႈၶိုၼ်း ဝၼ်းထီႉ 16 တီႈပူၼ်ႉမႃးၼၼ်ႉ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇသၢမ်ၵေႃႉ မၢတ်ႇၸဵပ်းထႅင်ႈပဵၼ်လၢႆၵေႃႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈပိုတ်းတိုၵ်းလူင်ပွၵ်ႈၵမ်းယႂ်ႇတီႈသုတ်းၶွင်ယူႇၶရဵၼ်း ၼႂ်းၶၢဝ်းတၢင်း 1 ပီ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ႁိူၼ်းယေးဢၼ်ယူႇႁိမ်းႁွမ်းၸိူဝ်းၼၼ်ႉၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လူႉၵွႆၵႂႃႇတီႈဢေႇမၼ်းၼႆႉ သၢမ်လင်ၼႆၶႃႈ။ တၢင်းၾၢႆႇတပ်ႉသိုၵ်းရတ်ႉသျႃးၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ လႆႈၵႅတ်ႇၵင်ႈ ႁိူဝ်းမိၼ်ဢွၼ်ႇတရူၼ်းၶွင်ယူႇၶရဵၼ်း တင်းမူတ်းၼႆႉ 556 လမ်း ပတ်းပိုၼ်ႉတူဝ်ႈမိူင်းၶႃႈ။ တီႈၼႂ်းဝဵင်းလူင်မွတ်ႉသၵူဝ်ႇၵူၺ်း 130 လမ်း ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ မီးၼိုင်ႈၼႂ်းၼၼ်ႉၶႃႈၼႃႇ လႆႈၵႂႃႇတူၵ်းသႂ်ႇပိုၼ်ႉတီႈၵႂၢင်းႁိူဝ်းမိၼ် သီႇလေႇမေႇတီႇယႃႇဝူဝ်ႇၶႃႈ။ ပဵၼ်ၵႂၢင်းႁိူဝ်းမိၼ်ၵူၼ်းၵိုၼ်းတီႈၼိုင်ႈၼႂ်းရတ်ႉသျႃး ၵူၺ်းၵႃႈဝႃႈ ဢမ်ႇတိူဝ်ႉၵူၼ်းၶႃႈ ဢမ်ႇမီးၽူႈလႂ်ၽႂ်လႆႈႁပ်ႉ လွင်ႈတၢင်းၸဵပ်းၼႆၶႃႈဢေႃႈ။ ယဝ်ႉၵေႃႈ ႁိူဝ်းမိၼ်ၼၼ်ႉၵေႃႈ ၸၢင်ႈပၼ်ႇၵၢၼ်ၵႂႃႇလႆႈၼင်ႇပၵတိၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း တီႈလုမ်းတၢင်ႇဢိၼ်းတီးယႃး ဢၼ်မီးဝႆႉယူႇတီႈဝဵင်းလူင်မွတ်ႉသၵူဝ်ႇၼၼ်ႉၵေႃႈ လၢတ်ႈဝႃႈ မီးၵူၼ်းၸၢႆးဢိၼ်းတီးယႃး လူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉလႄႈ မၢတ်ႇၸဵပ်းတီႈဢေႇမၼ်းထႅင်ႈသၢမ်ၵေႃႉၼႆၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉ ယူႇတီႈၸွမ်ၸိုင်ႈ ဝူဝ်ႇလူဝ်ႇတီႇမီႇယႃႇ သီႇလႅၼ်ႇသၵီႇ ၽူႈၼမ်းယူႇၶရဵၼ်း လၢတ်ႈဝႃႈ လွင်ႈပိုတ်းတိုၵ်းၼႂ်းပွၵ်ႈၵမ်းၼႆႉ တေလႆႈဝႃႈပဵၼ်လွင်ႈတွပ်ႇတႅၼ်းၶိုၼ်း ႁႂ်ႈမၼ်းပေႃးၵိုင်ႇငၢမ်ႇ လွင်ႈဢၼ်ရတ်ႉသျႃးၶဝ်ၼၼ်ႉ ပိုတ်းတိုၵ်းသႂ်ႇလၢႆလၢႆပိုၼ်ႉတီႈမိူင်းယူႇၶရဵၼ်း ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉ ရတ်ႉသျႃးၼႆႉၵေႃႈ လႆႈဢဝ်တင်း တရူၼ်းဝႃႈ ၶိူင်ႈၵွင်ႈၵၢင်ႇဝႃႈ သင်ဝႃႈၸိူင်ႉၼႆၶႃႈၼႃႇ ပိုတ်းတိုၵ်းသႂ်ႇယူႇၶရဵၼ်း ပွၵ်ႈၵမ်းယႂ်ႇ ထိုင်တီႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ 24 ၵေႃႉ တီႈၼႂ်းဝဵင်းလူင်ၶဵပ်ႈၶႃႈ။ ပေႃးယဝ်ႉၵေႃႈ မီးၵူၼ်းလႆႈႁပ်ႉတၢင်းၸဵပ်းၵႂႃႇ ၸိူင်ႉၼႆထႅင်ႈ တင်းၼမ်တင်းလၢႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၽူႈၼမ်းဢမေႇရိၵၢၼ်ႇလႄႈ ၽူႈၼမ်းၶႄႇ ဢုပ်ႇဢူဝ်းသင်ၵၼ်လၢႆလၢႆ ဢုပ်ႇလွင်ႈသင်လၢႆလၢႆၽွင်ႈ တၢင်းၾၢႆႇၶႄႇဝႃႈၸိူင်ႉႁိုဝ် တၢင်းၾၢႆႇဢမေႇရိၵၢၼ်ႇဝႃႈၸိူင်ႉႁိုဝ် လႄႈၸိူင်ႉၼႆၶႃႈၼေႃႈ။ ႁဝ်းမႃးထွမ်ႇတူၺ်း ၼႂ်းတွၼ်ႈလွင်ႈၸမ်ၸႂ်ၵၼ် ဝူင်ႈၵၢင်သွင်ၸိုင်ႈမိူင်း တၢင်းၾၢႆႇၶႄႇတႄႉၵေႃႈလၢတ်ႈဝႃႈ ၶႂ်ႈသၢင်ႈလွင်ႈမိုတ်ႈၵိုဝ်းၸမ်ၸႂ် တီႈဢၼ်ၶိုၵ်ႉဢၼ်ၶႅမ်ႉ လႄႈ မီးလွင်ႈမၼ်ႈၵိုမ်း ဝူင်ႈၵၢင်သွင်ၸိုင်ႈမိူင်းၼႆၶႃႈ။ လွင်ႈၼႆႉ တၢင်းၾၢႆႇဢမေႇရိၵၢၼ်ႇတႄႉၵေႃႈ ဢမ်ႇလႆႈလၢတ်ႈထိုင်ၵမ်းသိုဝ်ႈၶႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈ ၵဵဝ်ႇၵပ်းပႃးလွင်ႈထႆႇဝၼ်ႇ တၢင်းၾၢႆႇၶႄႇလၢတ်ႈဝႃႈ လွင်ႈထႆႇဝၼ်ႇၼႆႉ ပဵၼ်လွင်ႈတီႈဢၼ်လမ်ႇလွင်ႈတီႈသုတ်းၶႃႈ။ သင်ဝႃႈမီးလွင်ႈၸတ်းၵၢၼ်ၶပ်းၶိုင်ၵိုင်ႇငၢမ်ႇ ပေႃးဝႃႈၼႆၸိုင် လွင်ႈၸမ်ၸႂ်ၼႆႉမၼ်း လွင်ႈၸမ်ၸႂ်ဝူင်ႈၵၢင်သွင်ၸိုင်ႈမိူင်းၼႆႉ မၼ်းတေမၼ်ႈၵိုမ်း မၼ်းတေလီၶႃႈဢေႃႈ။ ၵူၺ်းၵႃႈဝႃႈ သင်ဝႃႈမီးလွင်ႈၸတ်းပွင်ဢမ်ႇၵိုင်ႇငၢမ်ႇ ပေႃးဝႃႈၼႆၸိုင်ၼႆ ၸၢင်ႈတေမီးမႃးပၼ်ႁႃပတိၵၢတ်ႈ ဝူင်ႈၵၢင်သွင်ၸိုင်ႈမိူင်းၶႃႈ ဝႃႈႁဵတ်းၼႆဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉ မိူဝ်ႈၼႂ်းပၢင်ၵုမ်ပၢင်ႁူပ်ႉထူပ်းၼၼ်ႉတႄႉ ၾၢႆႇဢမေႇရိၵၢၼ်ႇၵေႃႈ ဢမ်ႇလႆႈလၢတ်ႈထိုင်လွင်ႈၼႆႉ ႁဵတ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ၵဵဝ်ႇလူၺ်ႈလွင်ႈၵၢၼ်ပၢႆးမၢၵ်ႈမီး ၶႄႇလၢတ်ႈဝႃႈ ၶႄႇတေပိုတ်ႇၵႂၢင်ႈလိူဝ်သေၼႆႉ တွၼ်ႈတႃႇၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၸၢဝ်းဢမေႇရိၵၢၼ်ႇၼႆဢေႃႈ။ ပေႃးယဝ်ႉၵေႃႈ ႁႂ်ႈၾၢႆႇပၢႆးမၢၵ်ႈမီးၼႆႉၼႆ ႁႂ်ႈတေလႆႈဝႃႈ ၸိူင်ႉႁိုဝ် မီးလွင်ႈၶဝ်ႈဢွၵ်ႇၵၼ် ၵႃႉၶၢႆ သူႇၸူးၵၼ် ဝႃႈသင်ဝႃႈၸိူဝ်းၼႆႉ ၶႄႇယိၼ်းလီတွၼ်ႈႁပ်ႉ လွင်ႈႁူမ်ႈမိုဝ်း လွင်ႈၵႃႉလွင်ႈၶၢႆ လွင်ႈၵၢၼ်ပၢႆးမၢၵ်ႈမီး လႄႈၸိူဝ်းၼႆႉၼႆၶႃႈဢေႃႈ။ လွင်ႈၼႆႉ တၢင်းၾၢႆႇဢမေႇရိၵၢၼ်ႇတႄႉၵေႃႈလၢတ်ႈဝႃႈ လႆႈဢုပ်ႇဢူဝ်းလွင်ႈတိူဝ်းၶႂႃ ၵၢၼ်ၶဝ်ႈထိုင်လွၵ်းၵၢတ်ႇၶွင် ၶွမ်ႇပၼီႇဢမေႇရိၵၢၼ်ႇ တီႈၼႂ်းမိူင်းၶႄႇ လႄႈ ၽိူမ်ႉလွင်ႈလူင်းတိုၼ်းၶွင်ၶႄႇ ၼႂ်းလွၵ်းၵၢတ်ႇပၢႆးမၢၵ်ႈမီးၶွင်ဢမေႇရိၵၢၼ်ႇ ဝႃႈၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈႁူမ်ႈမိုဝ်း တၢင်းၾၢႆႇၶႄႇလၢတ်ႈဝႃႈ တင်းသွင်ၾၢႆႇၼႆႉ ၵိုင်ႇလီတိူဝ်းၶႂၢၵ်ႈ လွင်ႈပဵၼ်ပၢႆးလႅၵ်ႈလၢႆႈ လႄႈ လွင်ႈႁူမ်ႈမိုဝ်းၵၼ် ၼႂ်းၾၢႆႇပၢႆးမၢၵ်ႈမီး ၾၢႆႇၵၢၼ်ၵႃႉၵၢၼ်ၶၢႆ ၾၢႆႇပၢႆးယူႇလီ ၾၢႆႇၵၢၼ်ၽုၵ်ႇသွမ်ႈ ၾၢႆႇၵၢၼ်ဢႅဝ်ႇလႄႇတွင်ႈတဵဝ်း လႄႈ ၵၢၼ်ပဵၼ်ပၢႆးလႅၵ်ႈလၢႆႈ ဝူင်ႈၵၢင်ၵူၼ်းမိူင်းသွင်ၾၢႆႇၼႆဢေႃႈ။ လွင်ႈၼႆႉ တၢင်းၾၢႆႇဢမေႇရိၵၢၼ်ႇလၢတ်ႈဝႃႈ လႆႈဢုပ်ႇဢူဝ်းပိူဝ်ႈတႃႇသၢင်ႈလွင်ႈႁူမ်ႈမိုဝ်းၾၢႆႇတၢင်းၵၢၼ်ပၢႆးမၢၵ်ႈမီးၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၼႂ်းတွၼ်ႈၶွင်ၵၢၼ်ၵႃႉ တၢင်းၾၢႆႇၶႄႇလၢတ်ႈဝႃႈ လွင်ႈၸမ်ၸႂ်ၾၢႆႇပၢႆးမၢၵ်ႈမီး လႄႈ လွင်ႈၵၢၼ်ၵႃႉၵၢၼ်ၶၢႆ ဝူင်ႈၵၢင်ၶႄႇလႄႈတင်းဢမေႇရိၵၢၼ်ႇၼၼ်ႉ ပဵၼ်ၽွၼ်းလီတေႃႇၵၼ်တင်းသွင်ၾၢႆႇ ပေႃးယဝ်ႉၵေႃႈပဵၼ်မိူၼ်ၼင်ႇဝႃႈ လႆႈၽွၼ်းပၢင်ႈတင်းသွင်ၾၢႆႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ လွင်ႈဢုပ်ႇဢူဝ်းၵၢၼ်ၵႃႉၵၼ် မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ၼၼ်ႉၼႆၵေႃႈ မီးၽွၼ်းပၢင်ႈ ၽွၼ်းလီၼၼ်ႉၼႃႇၼေႃႈ တင်းသွင်ၾၢႆႇၼႆၶႃႈ။ လွင်ႈၼႆႉ တၢင်းၾၢႆႇဢမေႇရိၵၢၼ်ႇလၢတ်ႈဝႃႈ လႆႈဢုပ်ႇဢူဝ်းလွင်ႈၵၢၼ်ၽိူမ်ႉၵၢၼ်သိုဝ်ႉၵုၼ်ႇၵႃႉတၢင်းၶၢႆ ၵၢၼ်ၽုၵ်ႇသွမ်ႈ လႄႈ ႁႅင်းထၢတ်ႈၶွင်ဢမေႇရိၵၢၼ်ႇ ဢၼ်လုၵ်ႉမႃးတီႈ လုၵ်ႉတီႈၶႄႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ တေလႆႈဝႃႈၸိူင်ႉႁိုဝ် လႆႈဢုပ်ႇဢူဝ်းၵၼ်လွင်ႈၽိူမ်ႉၵၢၼ်သိုဝ်ႉၵၢၼ်ၶၢႆ ၵုၼ်ႇၵႃႉတၢင်းၶၢႆ ၵၢၼ်ၽုၵ်ႇသွမ်ႈ ႁႅင်းထၢတ်ႈၶွင်ဢမေႇရိၵၢၼ်ႇ ဝႃႈသင်ဝႃႈၸိူင်ႉၼႆၶႃႈ။ မိူၼ်ၸိူင်ႉဝႃႈ တၢင်းၾၢႆႇၶႄႇၶဝ်သိုဝ်ႉၵုၼ်ႇၵႃႉတၢင်းၶၢႆ ၵၢၼ်ၽုၵ်ႇသွမ်ႈၶွင်ဢမေႇရိၵၢၼ်ႇႁႃႉ ဝႃႈသင်ဝႃႈၸိူင်ႉၼႆ ပေႃးယဝ်ႉၵေႃႈ ႁႅင်းထၢတ်ႈၼႆႉၵေႃႈ မိူၼ်ၸိူင်ႉၼမ်ႉမၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ တွၼ်ႈဝွင်ႇၵႅပ်ႈႁေႃႇမုတ်ႉၶႃႈ။ လွင်ႈၼႆႉ တၢင်းၾၢႆႇၶႄႇတႄႉၵေႃႈ ဢမ်ႇလႆႈလၢတ်ႈထိုင်ၵမ်းသိုဝ်ႈၶႃႈ။ တၢင်းၾၢႆႇဢမေႇရိၵၢၼ်ႇတႄႉၵေႃႈလၢတ်ႈဝႃႈ တင်းသွင်ၾၢႆႇႁၼ်ထိုင်ဝႃႈ ဝွင်ႇၵႅပ်ႈႁေႃႇမုတ်ႉၼႆႉ လူဝ်ႇလႆႈပိုတ်ႇယူႇတႃႇသေႇၶႃႈဢေႃႈ ပိူဝ်ႈတႃႇၵမ်ႉထႅမ်ၵၢၼ် မိူၼ်ၸိူင်ႉၼင်ႇဝႃႈ ႁႂ်ႈႁိူဝ်းဢၼ်တၢင်ႇၼမ်ႉမၼ်း ဝႃႈသင်ဝႃႈၸိူင်ႉၼႆၼႆႉ ၵႂႃႇမႃးလႆႈလွတ်ႈလွတ်ႈလႅဝ်းလႅဝ်းၼေႃႈ။ ၵွပ်ႈၼၼ်လႄႈ မၼ်းၵိုင်ႇလီပိုတ်ႇဢေႃႈၼႆ။ ဢၼ်ၶႄႇၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ၸႂ်ႉဝွင်ႇၵႅပ်ႈႁေႃႇမုတ်ႉၼႆႉ ႁဵတ်းၼႆဢႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၾၢႆႇဢမေႇရိၵၢၼ်ႇတႄႉၵေႃႈဝႃႈ ၶႂ်ႈႁႂ်ႈပိုတ်ႇၼၼ်ႉၼႃႇၼေႃႈ တွၼ်ႈဝွင်ႇၵႅပ်ႈႁေႃႇမုတ်ႉၼႆႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၵဵဝ်ႇလူၺ်ႈလွင်ႈဢီႇရၢၼ်ႇၶႃႈ။ တၢင်းၾၢႆႇၶႄႇလၢတ်ႈဝႃႈ လႅၵ်ႈ မိူၼ်ၸိူင်ႉဝႃႈ ဢုပ်ႇဢူဝ်းလႅၵ်ႈလၢႆႈ တၢင်းႁၼ်ထိုင် ၵဵဝ်ႇလူၺ်ႈလွင်ႈ ပွတ်းဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇဝႃႈ ဢုပ်ႇဢူဝ်းၵၼ်ၵႂႃႇ ဢုပ်ႇဢူဝ်းၵၼ်မႃးႁေၵေႃႈ လႅၵ်ႈလၢႆႈၵၼ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇဢမေႇရိၵၢၼ်ႇတႄႉၵေႃႈ လၢတ်ႈၵဵဝ်ႇလူၺ်ႈလွင်ႈဢီႇရၢၼ်ႇၼႆႉဝႃႈ တင်းသွင်ၾၢႆႇႁၼ်ထိုင်ဝႃႈ ဢီႇရၢၼ်ႇၼႆႉ တေဢမ်ႇၸၢင်ႈၵုမ်းၵမ်ၼိဝ်းၶလီးယႃးလႆႈၼႆႉ ဢမေႇရိၵၢၼ်ႇတႄႉၵေႃႈ မိူၼ်ၸိူင်ႉဝႃႈ ႁၼ်ထိုင်ဝႃႈ ဢီႇရၢၼ်ႇၼႆႉ ဢမ်ႇၵိုင်ႇလီလႆႈမီးၼိဝ်းၶလီးယႃး ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈၶွင်ယူႇၶရဵၼ်းၶႃႈ လႆႈဢုပ်ႇဢူဝ်းပႃး ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းယူႇၶရဵၼ်း လႄႈ တင်းပွတ်းတွၼ်ႈၵူဝ်းရီးယႃး ဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢေႃႈ ၼႆႉတႄႉၵေႃႈ ပိူၼ်ႈဢုပ်ႇဢူဝ်းၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈ ၵဵဝ်ႇလူၺ်ႈလွင်ႈၵၢၼ်ၵူတ်ႇထတ်းၵႂၢတ်ႇလၢင်ႉ ၽဵဝ်ႈမူၺ်ႉယႃႈမဝ်းၵမ်ၼႆၶႃႈ။ တၢင်းၾၢႆႇၶႄႇတႄႉၵေႃႈ ဢမ်ႇလႆႈလၢတ်ႈၵဵဝ်ႇလူၺ်ႈလွင်ႈၼႆႉၵမ်းသိုဝ်ႈၶႃႈၼႃႇ။ ၵူၺ်းၵႃႈလၢတ်ႈဝႃႈ လွင်ႈဢဝ်ပၵ်းပိူင်ႁဵဝ်ႇၵေႃႈ မႃးၸႂ်ႉတိုဝ်း လွင်ႈပၵ်းတႃတူၺ်း လွင်ႈႁဵတ်းတၢင်းသၢင်ႈၵဵဝ်ႇလူၺ်ႈလွင်ႈၼႆႉၵေႃႈ ပဵၼ်ၼိုင်ႈၼႂ်းလွင်ႈတီႈဢၼ်တင်းသွင်ၾၢႆႇ ၵိုင်ႇလီလႆႈတိူဝ်းမီးလွင်ႈႁူမ်ႈမိုဝ်းၵၼ် ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇဢမေႇရိၵၢၼ်ႇတႄႉၵေႃႈ လၢတ်ႈဝႃႈ ၽူႈၼမ်းတင်းသွင်ၾၢႆႇၼႆႉ ဝႆႉၼၵ်းပၵ်းၸႂ်ၼိူဝ်လွင်ႈၵၢၼ်သၢင်ႈ လွင်ႈၶိုပ်ႈၼႃႈၼႂ်းၵၢၼ်ၵိုတ်း လွင်ႈလၵ်ႉလွမ်တေႃႉၶဝ်ႈသၢၼ်ၶိူင်ႈၸႂ်ႉၶူဝ်းတိုဝ်း ဢၼ်တီႈတေၸၢင်ႈပဵၼ်မႃး လွင်ႈယႃႈမဝ်းၵမ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တီႈဢၼ်ပိူၼ်ႈဢုပ်ႇၵၼ်ၶႃႈၼေႃႈ။ ၾၢႆႇၶႄႇဝႃႈၸိူင်ႉႁိုဝ် ၾၢႆႇဢမေႇရိၵၢၼ်ႇဝႃႈၸိူင်ႉႁိုဝ်ၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈၵေႃႈၼေႃႈ ၶေႃႈထီႉၼိုင်ႈၼႆႉ တင်းသွင်ၾၢႆႇဝႆႉၼၵ်းပၵ်းၸႂ် လွင်ႈႁူမ်ႈမိုဝ်းၾၢႆႇတၢင်းၵၢၼ်ပၢႆးမၢၵ်ႈမီး လႄႈ ၾၢႆႇတၢင်းၵၢၼ်ၵႃႉ။ တွၼ်ႈထီႉသွင် ၶႄႇၼႄၾၢင်ႁၢင်ႈတီႈဝႃႈ ၶႂ်ႈပိုတ်ႇၵႂၢင်ႈတိူဝ်းမႃး လွင်ႈၵၢၼ်ပၢႆးမၢၵ်ႈမီး တေႃႇဢမေႇရိၵၢၼ်ႇ။ ၶေႃႈထီႉသၢမ် ဢမေႇရိၵၢၼ်ႇၼႆႉၵေႃႈ တိူဝ်းပၵ်းၸႂ်လွင်ႈတိူဝ်းၶႂၢၵ်ႈ ၵၢၼ်ၶဝ်ႈထိုင်လေႃးၵၢတ်ႇ လႄႈ ၽိူမ်ႉၵၢၼ်လူင်းတိုၼ်းႁူမ်ႈၵၼ်။ ၶေႃႈထီႉသီႇၶႃႈ ၵဵဝ်ႇလူၺ်ႈလွင်ႈမၼ်ႈၵိုမ်း မိူၼ်ၸိူင်ႉၼင်ႇ လွင်ႈထႆႇဝၢၼ်ႇ လွင်ႈဢီႇရၢၼ်း လွင်ႈဝွင်ႇၵႅပ်ႈႁေႃးမုတ်ႉၼၼ်ႉၼႆ ယင်းတိုၵ်ႉလူဝ်ႇလႆႈသိုပ်ႇပၵ်းတႃပႂ်ႉတူၺ်းၵႂႃႇထႅင်ႈ ဝႃႈပိူၼ်ႈတေဢုပ်ႇဢူဝ်းၵၼ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ။ ပေႃးဝႃႈမႃးတူၺ်းႁူမ်ႈႁူမ်ႈယဝ်ႉတႄႉၵေႃႈၼႆ လွင်ႈႁူပ်ႉထူပ်းဢုပ်ႇဢူဝ်း လွင်ႈပၢင်ၵုမ်ၵၼ်ၼႂ်းပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈၵႂႃႇၼႂ်းတၢင်းတီႈဢၼ်လီယူႇၼႆၶႃႈဢေႃႈၼေႃႈ။ ၵူၺ်းၵႃႈဝႃႈ ယင်းမီးလွင်ႈၶဵင်ႇတႃႉယူႇလၢႆလၢႆလွင်ႈၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ႁိူၼ်းႁေႃၶၢဝ်ႇ ယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ သိၼ်ႁူဝ် တႅမ်ႈတၢင်ႇဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။